ထမ်းမႂ်းၺႃးၸိူင်ႉၼႆၼႆႉမႂ်း တေႁိုဝ်ၼႆမႃး။ ၶဝ်ဝႃႈ ၵူၼ်းယွင်ႇ လိူၼ်သီႇမူၼ်းၼႃႇ မႂ်းၼႆႉႁႃႉ တူဝ်ဝႃႈ ၵေႃႈယွမ်းမၼ်းၼႃႇမႂ်း။ ဢဝ်ၵူၼ်းယွင်ႇၶႅၼ်ႇၺႃးၶွၼ်ႉၼမ်ႁူဝ် ၼေႃႈ လိူၼ်ႁိုဝ်ၵေႃႈ ဢဝ်မႃးၼႂ်းၵမ်းလူး ၼၢႆးယွင်ႇ လႄႈ ပီႈမၵ်ႉၵေႃႉလဵဝ်ၵူၺ်းၶႃႈ။ ပေႇ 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 ၼွႆႉယွင်ႇၼႆႉ မႅၼ်ႈၼႆ ၵေႃႈယၢၵ်ႈၵူၼ်းယွင်ႇ ၽၢၵ်ႇမွၵ်ႇၵႂႃႇဝႃႈ ပေႇ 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 ပီႈမၵ်ႉၵေႃႉလဵဝ်ၵူၺ်းၶႃႈ။ မႃးၵေႃႉလဵဝ်ၵူၺ်းဝႃႈ မႃးသွင်ၵေႃႉၺႃးၶွၼ်ႉၼၼ်ႉၼႃႇ ပႆႇမႃးသွင် မႃးၵေႃႉလဵဝ်ၵူၺ်း မၼ်းၵေႃႈမႃးသွင်ၵေႃႉၺႃးၶွၼ်ႉ။ ပဵၼ်ႁိုဝ်ၵေႃႈယဝ်ႉ ၵေႃႈလႆႈၵေႃႈ ပေႃးဢဝ်ၵူၼ်းလီသမ်ႉၺႃးၶွၼ်ႉ ၵေႃႈလႆႈဢဝ်ၵူၼ်းယွင်ႇၼႆယဝ်ႉ ၵေႃႈလႆႈၵေႃႈယွင်ႇၵေႃႈယဝ်ႉမၼ်းၼႃႇ ယွင်ႇဢွၼ်ႇ ယွင်ႇဢိတ်း ၸၢင်ႈၺႃးၵၼ်ၼႃႇလႃႇၼႆ။ ၼႆႉ ႁႂ်ႈမၼ်းလူႉယွမ်းယူႇႁဵတ်းၸွမ်းမၼ်းၼႃႇ ၺႃးႁႂ်ႈႁဵတ်းၼၼ်ႉၶႃႈဝႃႈၼႃႇ။ ၸွင်ႇတေႁၵ်ႉႁဝ်းတီႈၵွၼ်ႇလီ ပျေႃႇမူၼ်ႈသၢၼ်းၵွၼ်ႇ ထူၺ်ႈသေၵိုင်ႇၵၼ်။ ပေႃးဢမ်ႇၸၢၼ်ႈႁဝ်းဢၢင်ႈဢၢၼ်း ၶႂ်ႈမိူဝ်းဢဝ်ယွင်ႇ ယွင်ႇႁဝ်းၸၢင်ႈၺႃးၵၼ်ၼႃႇယူႇ။ ၼႆႉၵေႃႈ ႁဝ်းၼႆႉ ၶႂ်ႈယၢပ်ႇပၼ်ၼႆၵေႃႈ ၼႆႉ တွင်းလႆႈႁူႉ ႁူႉဝႆႉ လၢတ်ႈတေႃႇလီလီ ႁႂ်ႈတေဢိတ်းၼႃႇမႄႈ ၼွင်ႉဢိူၺ်း။ ၼွင်ႉပဵၼ်သင်လႄႈ ၼွင်ႉမႃးၵႆၼႆႉ။ ႁူဝ်ၼွင်ႉၶႆႈဢႃႈ၊ ၼွင်ႉၶႂ်ႈလႆႈၽူဝ်ဢႃႈ။ ႁူဝ်ၼွင်ႉၶႆႈၼႃႇၶႃႈပီႈ၊ ၸွင်ႇပီႈမွၼ်ၼူတ်ႈႁူဝ်ၶႆႈ။ ၶႂ်ႈလႆႈၽူဝ် ၵူဝ်ဢမ်ႇလႆႈၼႃႇၵေႃႈ။ ၵမ်းၼႆႉတဵင်ႈ ၺႃးၵၼ်ၼေႃႈၶႃႈ။ ဢေႃႈ မၼ်းမူၺ်လၢတ်ႈတေႃႇငၢႆႈၵႂႃႇလႄႈ ႁူဝ်ၶႆႈမိပ်ႇမၼ်းၵေႃႈ ဢမ်ႇႁႆႈဢႃႈ၊ ႁဝ်းႁၼ်သွၵ်ႈမိပ်ႇႁဵတ်းၼႆၼႃႇ။ ၶႂ်ႈၺႃးၵၼ်တင်းၵူၼ်းယွင်ႇ။ ဢေႃႈ ပဵၼ်ၼႃႇတႄႉ ယွင်ႇပႆႇယဝ်ႉၵႂႃႇ။ ၸႃႉမီးလီ ၸွင်ႇပေႃးၼႆႉၼႃႇ ဢဝ်တဵဝ်းမိူဝ်းႁႃပူႇသလၢပ်ႇ ႁေယႃပဵၼ် ယုၵ်ႉဢၢင်ႈ ၸုၵ်းသၢင်ႈမႃးၼႆၵွၼ်ႇဝႃႈ ပေႃးလႆႈ ၵေႃႈလႆႈဢဝ်မၼ်းမိူဝ်းၵွၼ်ႇ ႁႃပူႇသလၢပ်ႇ ၵေႃႈလႆႈၵတ်းၵတ်း ၵေႃႈလႆႈၶႅၼ်ႇၶႅၼ်ႇ ၵေႃႈလႆႈဢဝ်ၵွၼ်ႇသမ်ႇယႃႈ ၵေႃႈလႆႈၵေႃႈ တိုၼ်းၺႃးၶွၼ်ႉၼႄႇၼႆႉ မိူဝ်းၵွၼ်ႇၼႃႇ မၼ်း ၽီတၵႃႉၽီမဵဝ်း လီတင်းသဵင်ႈၼၼ်ႉ ႁဝ်းသြႃႇ တိုၼ်းပေႉလႆႈ ၼႅင်ႇလႆႈ ၼႆၶႃႈၼေႃႈ။ ဢေႃႈ သင်ဝႃႈ မီးၽူႈလႂ်ႁဵတ်းၼႆၵေႃႈ ႁဝ်းမႃးတွၵ်ႇၼပ်ႉထွၼ် ဢၼ်တူၺ်းၵေႃႈလႆႈ ၼႆၶႃႈၼေႃႈ။ ဢေႃႈ ၼႆၶႃႈ ႁဝ်း ပူႇသလႃႇ ၼႆၶႃႈၼေႃႈ ၶႃႈၵေႃႈ ဢမ်ႇၸၢင်ႈႁႂ်ႈႁိုဝ်လႄႈ ပူႇသလႃႇႁဝ်းဝႃႈ ၶႃႈသမ်ႉၵႂႃႇႁၵ်ႉၼႅၼ်ႈ ၼွင်ႉၶဝ် ၼွင်ႉၶဝ်သမ်ႉပဵၼ်တႄႉႁိုင်ဢႃႈ ပေႃးလိူၼ်လပ်းလိူၼ်မူၼ်းမႃး သမ်ႉယွင်ႇႁႂ်ႈၼႆၶႃႈၼေႃႈ ႁဝ်းဝႃႈ ၵေႃႉတၢၼ်ႇတႄႉဝႃႈယွင်ႇၼႆၶႃႈၼေႃႈ။ ၶႂ်ႈယွၼ်းပိုင်ႈ ပေႃႈသၢဝ်ၵုင်ႇသႃႇႁဝ်းၼႆႉ ယွတ်ႈယွတ်ႈယႃႈယႃႈပၼ် ၼင်ႇႁိုဝ်မေးၶႃႈၼၼ်ႉ ပေႃးလႆႈပဵၼ်ၵူၼ်း ၸိုၼ်ႈၵူၼ်းၶႅၼ်း ဢမ်ႇယွင်ႇဢမ်ႇဝႃႈမႃးၼႆ ၶႂ်ႈယွၼ်းပိုင်ႈ ႁူမ်ႈပိုင်ႈငဝ်း ၵုင်ႇသႃႇသမႃး ပေႃႈႁဝ်း ယႃႈပၼ်ဢိတ်းၶႃႈၼေႃႈ။ ဢုပ်ႇၸွမ်းပေႃႈသႃႇလႄႈသိုဝ်ႈ။ မွၵ်ႇဢႃႈ မွၵ်ႇ။ ဢုပ်ႇလၢဝ် ၸွင်ႇမီးၽူဝ် ၶႃႈၶႂ်ႈမီးၽူဝ်။ ဢုပ်ႇလၢဝ် ၸွင်ႇမီးၽူဝ်။ ပေႃးမၼ်းပဵၼ်ၼႆၼႆ ၵူၼ်းႁဝ်းၼႆႉ ယႃႇပေႁဵတ်းလႄႈၼေႃႈ။ မိူဝ်ႈလဵဝ်ၼႆႉ ၶဝ်ပဵၼ်ၵူၼ်းၵိူတ်ႇဝၼ်းသင်ဢႃႈ။ ၵိူတ်ႇဝၼ်းသဝ်ၼႆႉၼေႃႈ၊ ဝၼ်းသဝ် ၶဝ်ၵေႃႈဢဝ်ပဵၼ်လွင်ႈဢမ်ႇလီ ၺႃးၽီႁဵတ်းၵူၼ်းႁဵတ်းၼႆႉၼေႃႈ။ ဝၼ်းမိူဝ်ႈၼႆႉ တေလႆႈႁပ်ႉၶၢမ်ႇဢဝ် ၼႂ်းပဵၼ်ႇၸသီႇလ သိၼ်ႁႃႈငႃးပႃး ႁႃႈသဵၼ်ႈ၊ ၼိုင်ႈ တေဢမ်ႇလႆႈၵႂႃႇလဵၼ်ႈ သိင်ႇတီႈဢမ်ႇလီတင်းသဵင်ႈ။ ၸိူင်ႉၼၼ် ႁဝ်းတေၶျွတ်ႈဢဝ် ႁဵတ်းပဵၼ်လုၵ်ႈယုတ်ႈလုၵ်ႈယႃႁဝ်း ႁႂ်ႈပေႃးပဵၼ်ၵူၼ်းလီၶိုၼ်းၼႆၼေႃႈ။ ၼႂ်းဝၼ်းမိူဝ်ႈၼႆႉ ႁႂ်ႈပေႃးပဵၼ်ၵူၼ်းလီ ၵူၼ်းသတေႃႇၵွင်း။ ႁဝ်းၶႃႈတေပိုင်ႈဢဝ် ၵုင်ႇမုၼ်ငဝ်း ၽြႃးတြႃးသင်ႇၶႃႇ သြႃႇသမႃး ၵုင်ႇမုၼ်ငဝ်း ပေႃႈမႄႈၸဝ်ႈၵျေးၸူးႁဝ်း ႁႂ်ႈလႆႈၸွႆႈယုတ်ႈၸွႆႈယႃ။ ၸိုဝ်ႈမၼ်းၼၢင်းႁွင်ႉဝႃႈႁိုဝ်။ ၸိုဝ်ႈဝႃႈ ထူၺ်းၶမ်း ၼႆဝႃႈၼေႃႈ။ ၵမ်းၼႆႉ ႁဝ်းၶႃႈတေဢဝ်ၵႂၢမ်းသိၼ်ၵႂၢမ်းထမ်းႁဝ်း ၵႂၢမ်းငိုၼ်းၵႂၢမ်းၶမ်းႁဝ်း ၶိုၼ်းၶျွတ်ႈဢဝ် ႁႂ်ႈပေႃးပဵၼ်ၵူၼ်းသတေႃႇၵွင်းသတေႃႇယဵၼ် ႁႂ်ႈပဵၼ်ၵူၼ်းလီ ၵႂႃႇဝၼ်းတႃႇမိူဝ်းၼႃႈ ၼႆၼေႃႈ။ ယုၵ်ႉမိုဝ်းဝႆႈသႃၼႃႈ။ ဢေႃး ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢေႃး ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢေႃး ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢေႃး ၼမေႃး ပုတ်ႉထႃႇယ။ ဢေႃး ၼမေႃး ထမ်ႇမႃႇယ။ ဢေႃး ၼမေႃး သင်ႇၶႃႇယ။ ပႅတ်ႇ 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 ၶၢႆမၼ်းၶိုၼ်း။ ပႅတ်ႇ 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 ပုတ်ႉထပႅတ်ႇ ထမ်ႇမပႅတ်ႇ သင်ႇၶႃႇပႅတ်ႇ ပႅတ်ႇ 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 မႃးတၢင်းၼႂ်းၵႂႃႇၼၼ်ႉ။ ၽီႁဵတ်းမႃးၵႂႃႇၸူးၽီ ၵူၼ်းႁဵတ်းမႃးၸူးၵူၼ်း။ သိင်ႇတီႈဢမ်ႇလီဢၼ် လႆႈသူၼ်းမူတ်းၸွၵ်ႇ ဢၼ်လႆႈယူႇၸွၵ်ႇၵပ်းၵဵၼ် လႄႈ တူဝ်ၼၢင်းထူၺ်းၶမ်းၼႆႉ မီးတီႈလႂ်ၵႂႃႇသလဵင်ႈ။ ပုတ်ႉထထွၼ် ထမ်ႇမထွၼ် သင်ႇၶႃႇထွၼ် ထွၼ်မိူဝ်ႈၵႂႃႇမိူဝ်ႈ ၵမ်းၼႆႉ ပဵၼ်ၵူၼ်းလီ ဢယႃႇမၽုမ်ႇႁိူဝ်းလႄႈတႃႉၼေႃႈ။ ၵမ်းၼႆႉ လီဢႃႈ ႁူႉလႃႈ။ လဵဝ်ၵေႃႈ တေလႆႈႁပ်ႉၽွၼ်းၼႆႉ ၵမ်းၼႆႉ တေလႆႈႁပ်ႉၽွၼ်း တေလႆႈယွၼ်းၵႂၢမ်းလီၼေႃႈ။ ဢဝ်သပႄႇတိယေႃးၵေႃႈလႆႈၼေႃႈ၊ သပႄႇတိယေႃးၵေႃႈလႆႈ။ လူဝ်ႇဝၼ်းမိူဝ်ႈၼႆႉ ၵႂႃႇဝၼ်းတႃႇမႃးၼႃႇ တေလႆႈပဵၼ်ၶွပ်ႈၶူဝ်းပူႇယႃႈ ၼၢႆးယႃႈၵၼ်၊ တေလႆႈပဵၼ်ၵူၼ်းသတေႃႇၵွင်းသတေႃႇယဵၼ် ႁႂ်ႈလႆႈႁပ်ႉၶၢမ်ႇဢဝ် ပဵၼ်ၸႃႉသီႇလ သိၼ်ႁႃႈငႃးပႃး ၵုင်ႇမုၼ်ငဝ်း ၽြႃးတြႃးသင်ႇၶႃႇ သြႃႇသမႃး ပေႃႈမႄႈ ႁႂ်ႈလႆႈယဵၼ်ယဵၼ်ငႄႈငႄႈ ပဵၼ်ၵူၼ်းသတေႃႇၵွင်း ၽီၵႅမ်ႇယႃႇလႆႈ ၵူၼ်းၵႅမ်ႇယႃႇလႆႈ သတ်းၵႅမ်ႇယႃႇလႆႈ ၽီၼိၵ်ႈၸၵ်ႉဢမ်ႇလႆႈ ၵူၼ်းၼိၵ်ႈၸၵ်ႉဢမ်ႇလႆႈ ႁႂ်ႈပေႃးလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ယူႇလီမီးမင်ႇၵလႃႇ ၵတ်းယဵၼ်ၸႂ် ၵႂႃႇဝၼ်းတႃႇမိူဝ်းၼႃႈ ၵႂႃႇပဵၼ်ၶွပ်ႈၸုမ်ႇလီတင်းသဵင်ႈၵေႃႈ ငၢၵ်ႈထွၼ်ဢွၵ်ႇၵႂႃႇပူၼ်ႉၵႂႃႇ ဢၼ်တီႈဢမ်ႇလီတင်းသဵင်ႈ ၽီႁဵတ်း ၵူၼ်းႁဵတ်းတင်းမူတ်းတင်းသဵင်ႈၵေႃႈ ထွၼ်ပႅတ်ႈ ဝၼ်းလိူၼ်သီႇမူၼ်းၼႃႇ ၵေႃႈလႆႈပဵၼ်ၵူၼ်းလီ ၵူၼ်းထွတ်ႈၵူၼ်းမျၢတ်ႈ ပဵၼ်ပေႃႈသၢင်ႇမႄႈသၢင်ႇ ပဵၼ်ပေႃႈၸၢင်းမႄႈၸၢင်း ပဵၼ်ၽူႈလွႆၼၢႆးလွႆ ၵၼ်ၵႂႃႇဝၼ်းတႃႇမိူဝ်းၼႃႈသေၵမ်းလူၺ်ႈတႃႉၼေႃႈ။ သပ္ပေ တိယေႃး ဝိသန္တု သော ၵေႃးရၵေႃး မိၼႃႇသန္တု မႃႇ တေ ၽဝန္တု အန္တရာယေႃး သုၶီ တီႇၶႃႇယုၵေႃး ၽဝ ဢၽိဝႃႇတၼႃႇတိ ၼိၸ်ႉၸႃႇ ၼိၸ်ႉၸံ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝႃႇသန္တိ ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။ လီယဝ်ႉလီထႅင်ႈၵမ်းၼႆႉ ဢွၼ်ၵၼ်မိူဝ်း ႁႂ်ႈပဵၼ်ႁိူၼ်းပဵၼ်ယေးၼေႃႈ ဢၢႆႈပုမ်ႁိူဝ်း။